တေမီးယူႇတင်းၼမ်။ ၵူၺ်းၵႃႈ ႁႂ်ႈပေႃးၵႂႃႇပဵၼ် ၸဝ်ႈထွတ်ႈၶုၼ်မျၢတ်ႈၸဝ်ႈ ဢၼ်ၵျႃႉၶႅၼ်ႇလူင်ႉလႅၼ်ႇ တင်းလိၵ်ႈလၢႆးပၢႆးပိင်ႇၺႃႇ ၵူႈသမ်ႇသႅၼ်းပိူင်ဝႃႈၼၼ်ႉ ဢမ်ႇတေႃႇတေႃႇ ႁႃၼၢၼ်း ႁႃၼၢၼ်းၺႃးလႄႈ ႁႃၼၢၼ်းႁၼ် ႁႃၼၢၼ်းမီးၶႃႈၼေႃႈ။ ဢမ်ႇဝႃႈၵိူတ်ႇဝၼ်းလိူၼ်သီႇမူၼ်းၵေႃႈလီ ၵိူတ်ႇဝၼ်းလႂ်ၵေႃႈလီၶႃႈၼေႃႈ။ ပေႃးဝႃႈ ပဵၼ်ၽူႈမီးပႃႇရမီႇ ဢၼ်ၵတ်ႉၶႅၼ်ႇ ဢၼ်လူင်ႉလႅၼ်ႇၼႆႉ ၵူၼ်းၵူႈဝၢၼ်ႈၵူႈမိူင်း ၼပ်ႉယမ်ၵႂၢမ်းၸူး ယွၼ်းသူးႁႂ်ႈဢႃႇယုယိုၼ်းယၢဝ်း ယွၼ်းသူးႁႂ်ႈ ၽႄႈတိူၼ်းပူၵ်းပွင် လွင်ႈလီတႃႇၸိူဝ်ႉၶိူဝ်းဝၢၼ်ႈမိူင်းၶႃႈ ၶႃႈတင်းၼႃႈ ဝႃႈၼႆၵူႈၵေႃႉၶႃႈ။ ၼႂ်းမိူင်းတႆးႁဝ်းၶႃႈ တေမီး ၸဝ်ႈထွတ်ႈၶုၼ်မျၢတ်ႈ လၢႆတူၼ်လၢႆပႃး တင်းၼမ်တင်းလၢႆၶႃႈၼေႃႈ။ ၼႂ်းမိူင်းတႆးႁဝ်းၶႃႈ ဢၼ်ၽႄႈတိူၼ်း လွင်ႈၵၢၼ်လီၼႆႉ မီးၼမ်ယူႇၶႃႈ။ တေဝႃႈမီးဢေႇၶႃႈၼေႃႈ။ မိူၼ်ၼင်ႇၸဝ်ႈၶူးသီထမ်ႇမ ဝတ်ႉၽႃႉဝဵင်းဢိၼ်း လႆႈမိူဝ်းပုၵ်းတင်ႈ လွႆၸၢၵ်ႈတေႃႇ ၼွင်ၽႃ ဝဵင်းၶူဝ်ၶမ်းၵၼ်ၼေႃႈ။ ၸဝ်ႈၶူးၶႃႈ မိူဝ်းပုၵ်းပွင် လၢႆပီၵူၺ်းၶႃႈၼေႃႈ။ ႁိုင်ပိူင်သွႆမႃးတႄႉတႄႉဝႃႈ ယဝ်ႉၵေႃႈ တူၼ်ၸဝ်ႈၶူးၶႃႈ တူၼ်ထီႉၼိုင်ႈ ၼႂ်းဝၢၼ်ႈမိူင်းႁဝ်းၶႃႈ ၵေႃႈပဵၼ် ၸဝ်ႈၶူးဝႃးဝုၼ်းၸုမ်ႉၶႃႈၼေႃႈ။ ပေႃးလွင်ႈၸဝ်ႈထွတ်ႈၶုၼ်မျၢတ်ႈလႄႈ ၼမ်ႉၵတ်ႉတၢင်းၶႅၼ်ႇ ၸိူဝ်ႉၶိူဝ်းတႆးႁဝ်းၶႃႈၼႆႉ ဢမ်ႇလႆႈၶွႆၽႂ်ၶႃႈ။ ၸဝ်ႈထွတ်ႈၶုၼ်မျၢတ်ႈ ဢၼ်ၸိုဝ်ႈသဵင်လိုဝ်းလင် ၼႂ်းၵမ်ႇၽႃႇလုမ်ႈၾႃႉလူင်ၼႆႉၵေႃႈ ႁဝ်းၶႃႈမီးၶႃႈၼေႃႈ။ ဢၼ်ပဵၼ် ၶူဝ်းၶွင်ငိုၼ်းၶမ်းၽၼ်ႇတႃႇ ၸဵမ်ၵႅဝ်ႈသႅင် ၸဵမ်မႆႉသၵ်းမႆႉတိုင် ၸဵမ်မေႃႇႁႄႈမေႃႇသႅင်မေႃႇၶမ်းၵေႃႈ ႁဝ်းၶႃႈဢမ်ႇလႆႈၶွႆၽႂ် ၼႂ်းၵမ်ႇၽႃႇၶႃႈၼေႃႈ။ လႆႈဝႃႈ ၼႂ်းမိူင်းတႆးၶႃႈၼႆႉ မီးဢၼ်ၵတ်ႉ ဢၼ်ၵျႃႉ ဢၼ်ၶႅၼ်ႇ ဢၼ်ၶိုၵ်ႉၶႅမ်ႉ ၼမ်မႃး တင်ႈတႄႇ ၼႂ်းၼမ်ႉၼိူဝ်လိၼ် ၼႂ်းလိၼ်ၶႃႈၼေႃႈ။ လႆႈဝႃႈ ၵုမ်ႇထူၼ်ႈ။ ယဝ်ႉၵေႃႈ လွင်ႈဢၼ် တပ်ႉသိုၵ်း ၼႂ်းမိူင်းတႆးႁဝ်းၶႃႈၵေႃႈ လႆႈဝႃႈ ၵုမ်ႇထူၼ်ႈ။ ႁဝ်းၶႃႈမီးလၢႆၸၢဝ်းၶိူဝ်းၵေႃႈ သိုၵ်းႁဝ်းၶႃႈမီးလၢႆၸုမ်း၊ ႁဝ်းၶႃႈမီးလၢႆၸၢဝ်းၶိူဝ်းၵေႃႈ ႁဝ်းၶႃႈမီးလၢႆပႃႇတီႇ။ ဢၼ်ၼႆႉၵေႃႈ ဢမ်ႇလႆႈၶွႆၽႂ်ၶႃႈၼေႃႈ။ တဵမ်ထူၼ်ႈၼေႃႈ ၸိူင်ႉၼႆ။ ၵမ်းၼႆႉ လိၵ်ႈလၢႆးႁဝ်းၶႃႈၵေႃႈ မီးလၢႆၸၢဝ်းၶိူဝ်းၵေႃႈ မီးလၢႆၽႃႇသႃႇ။ ယဝ်ႉၵေႃႈ လိၵ်ႈလၢႆးတႆးႁဝ်းၶႃႈၵေႃႈ ၼမ်ၼႃႇ၊ မီးလိၵ်ႈလၢႆးပဵၼ်လၢႆသႅၼ်းလၢႆမဵဝ်းၶႃႈၼေႃႈ။ ၸိူင်ႉၼႆၵေႃႈ ဢမ်ႇလႆႈၶွႆၽႂ်။ ယွၼ်ႉၼႆလႄႈ ၵၢၼ်တီႈႁဝ်းၶႃႈလႆႈႁၼ်မႃး ဢၼ်ပူၼ်ႉမႃးလႄႈ ယၢမ်းလဵဝ်ၶႃႈၼေႃႈ လႆႈဝႃႈ တႆးႁဝ်းၶႃႈၼႆႉ မၼ်းမီး ဢၼ်ၵတ်ႉဢၼ်ၶႅၼ်ႇမၼ်းၼမ်ယူႇ။ မၼ်းမီးမေႃႇငိုၼ်းမေႃႇၶမ်းမေႃႇသႅင် ၵႃႈလိူဝ်သေဝၢၼ်ႈပိူၼ်ႈမိူင်းပိူၼ်ႈ ဝၢင်းမိူင်းယူႇၶႃႈၼေႃႈ။ ၵူၺ်းၵႃႈ လွင်ႈၵျႃႉတၢင်းၶႅၼ်ႇႁဝ်းၶႃႈၼၼ်ႉ တိုၵ်ႉပဵၼ်ၵျႃႉၶႅၼ်ႇဢဝ် ႁင်းၽႂ်ႁင်းမၼ်းၵူၺ်း၊ ဢမ်ႇပႆႇႁူမ်ႈၵၼ်ၵျႃႉ ဢမ်ႇပႆႇႁူမ်ႈၵၼ်ၶႅၼ်ႇလႄႈ ႁဝ်းၶႃႈ မၢင်မၢင်မႃးၵေႃႈ တႅင်ႇၼၼ်ႉၶိုၼ်းၼႆၼၼ်ႉၶႃႈၼေႃႈ။ ဢၼ်ပဵၼ်ၸိူင်ႉၼႆၵူၺ်းၶႃႈၼေႃႈ။ ၵမ်းၼႆႉ မႃးထတ်းသၢင်ဝႃႈ လွင်ႈၵျႃႉတၢင်းၶႅၼ်ႇႁဝ်းၶႃႈၼႆႉ တႆးႁဝ်းၶႃႈၼင်ႇၵၼ်ၵေႃႈ ယိုဝ်းၵၼ်လႆႈ။ ဢၼ်ၼႆႉၵေႃႈ လႆႈဝႃႈ တၢင်းၵျႃႉတၢင်းၶႅၼ်ႇႁဝ်းၶႃႈၼေႃႈ။ တႆးႁဝ်းၶႃႈၼင်ႇၵၼ်ၵေႃႈ ၽၼ်းၶေႃးၵၼ်လႆႈ။ ၼႆႉၵေႃႈ လႆႈဝႃႈ တၢင်းၵျႃႉတၢင်းၶႅၼ်ႇႁဝ်းၼႆႉ ပိူၼ်ႈႁဵတ်းလႆႈမိူၼ်ႁဝ်းၶႃႈၼႃႇ ၸိူင်ႉၼႆ။ တီႈဢၼ်ပိူၼ်ႈႁဵတ်းလႆႈမိူၼ်ႁဝ်းလႄႈ ႁဝ်းႁဵတ်းလႆႈၼၼ်ႉ မၢႆထိုင်ဝႃႈ ႁဝ်းၵျႃႉၶႅၼ်ႇဢဝ်။ ၵူၺ်းၵႃႈ ၵျႃႉၶႅၼ်ႇၼႆႉ ႁဝ်းဢမ်ႇၶိုၼ်ႈယႂ်ႇ။ တီႈဢၼ်ဢမ်ႇၶိုၼ်ႈယႂ်ႇၼၼ်ႉ ယွၼ်ႉပိူဝ်ႈသင်ၼႆ ၶိုၼ်းထတ်းသၢင် ဢၼ်ႁဝ်းၶႃႈမၢင်ၵၼ်ၶိုၼ်းၼႆႉၶႃႈလႃႈ။ ပေႃးမၢင်ၵၼ်ၶိုၼ်း ပေႃးႁၢမ်းၵၼ်ၶိုၼ်း ပေႃးႁဝ်းဢမ်ႇဢွၼ်ၵၼ်သၢင်ႈပိုၼ်းလီၵေႃႈ ပဵၼ်ပိုၼ်းႁၢႆႉၵႂႃႇၼၼ်ႉၶႃႈၼေႃႈ။ ပဵၼ်ၸိူင်ႉၼႆၵူၺ်း ဝူၼ်ႉတူၺ်းဢဝ်ၶႃႈလႃႈ ပီႈၼွင်ႉၶဝ်။ မၢင်ပွၵ်ႈမၢင်လႂ်ၼႆႉ ၵၢၼ်ဝၢၼ်ႈၵၢၼ်မိူင်းၼၼ်ႉ ပိူၼ်ႈၵေႃႈတေဝႃႈ ဢမ်ႇသႅင်ႇသင်ႁဝ်းၼႆၶႃႈၼေႃႈ၊ ဢမ်ႇသႅင်ႇသင်ၶႃႈ ႁဵတ်းသင်မႃးလၢတ်ႈၸိူင်ႉၼႆၼႆ။ ၶႃႈၵေႃႈဢမ်ႇလၢတ်ႈၵၢၼ်ဝၢၼ်ႈၵၢၼ်မိူင်း ဢီႈသင်၊ ၶႃႈဢမ်ႇထတ်းသၢင်မူႇၼၼ်ႉၸုမ်းၼႆႉ။ ၵူၺ်းၵႃႈ ႁဝ်းၶႃႈပဵၼ်ၸိူဝ်းၼၼ်ႉၼႆ ဢွၼ်ၵၼ်ဝူၼ်ႉဢဝ်ၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ မႃးထတ်းသၢင်ပွႆးၶႃႈၼေႃႈ၊ ပွႆးၼႂ်းမိူင်းတႆးႁဝ်းၵေႃႈ ဢမ်ႇလႆႈၶွႆၽႂ်ၶႃႈ။ ပွႆးလိူၼ် 4 ပွႆးဢွၵ်ႇဝႃႇလိူၼ် 5 ၶႃႈၼေႃႈ။ ပွႆးသၢင်ႇလွင်းၶႃႈ။ 12 လိူၼ်ၼႆႉၶႃႈ မီးပွႆးၵူႈလိူၼ်ၶႃႈ။ မီးပွႆးၵူႈလိူၼ် ၽႂ်မိူၼ်တႆးလႆႈ။ ပိူၼ်ႈဝႃႈ တႆးဢမ်ႇမီးငိုၼ်းဢိူဝ်ႈ၊ တႆးဢမ်ႇမီးဝၢၼ်ႈမီးမိူင်းဢိူဝ်ႈ၊ ၵူၺ်းၵႃႈ ႁဝ်းၶႃႈ မီးလွင်ႈမူၼ်ႈတၢင်းၵျေႃႇၼႆႉ လိူဝ်ပိူၼ်ႈၶႃႈ။ လႆႈၶွႆႈၽႂ်ၶႃႈ။ ပဵၼ်ၵူၼ်းၼႆႉ တေၶီၸႂ်သင်ၶႃႈလႃႇ။ တႆးဢမ်ႇမီးဝၢၼ်ႈမီးမိူင်းၼႆႉ တၢင်းၵျေႃႇတၢင်းမူၼ်ႈႁဝ်း ယင်းဢမ်ႇလႆႈၶွႆႈၽႂ်ၶႃႈၼႃႇ။ ၵမ်းၼႆႉ လၢႆၸၢဝ်းၶိူဝ်းၼႂ်းမိူင်းတႆးၵေႃႈ ၸွမ်ပိဝ်ဢၼ်ဝႃႈၼၼ်ႉၵေႃႈ ဢမ်ႇယွမ်းႁူမ်ႈၵၼ်လႆႈ။ ပဵၼ်ၸွမ်ပိဝ်ၵေႃႈ ၸွမ်ၸီႇပိဝ်မႂ်း။ ဝၢင်ႇမႃး ဢၼ်ဝႃႈပဵၼ်ၸွမ်ပိဝ်တႆးဢိူဝ်ႈ ဢၼ်ဝႃႈၼၼ်ႉၼႆၵေႃႈ ဢၼ်ဝူင်းၵၢၼ် ၼႂ်းၵၢင်မီးဝူင်းလိူၼ်ဝႆႉၼၼ်ႉၼႆၵေႃႈ မၢင်ၸၢဝ်းၶိူဝ်း မႃးယဵမ်ႈယမ်ႉလူလၢႆ မႃးႁဵတ်းၵႃႈဝႃႈၵႃႈပဵၼ်ၼၼ်ႉၼႆၵေႃႈ မၢႆထိုင်ဝႃႈ မိူၼ်ၼင်ႇဝႃႈ ၶဝ်ႁဵတ်းၸႃႉႁဵတ်းလၢႆ ပႃးၸိူဝ်ႉၶိူဝ်းၶဝ်ၶိုၼ်းၼေႃႈ၊ ပေႃးပဵၼ်ၵူၼ်းဝူၼ်ႉၵၼ်ၼႃႇ ႁဵတ်းလႄႈဝႃႈ ႁဵတ်းၸႃႉလၢႆတင်း ပႃးၸိူဝ်ႉၶိူဝ်းၶဝ်ၶိုၼ်းၶႃႈလႃႇၼႆ။ ၸွမ်ပိဝ်တႆးဝူင်း ၼႂ်းၵၢင်မီးဝူင်းလိူၼ်ၼၼ်ႉ ဢမ်ႇၸႂ်ႈတႃႇတႆးမဵဝ်းလဵဝ်ၼႆ ၸဵမ်မိူဝ်ႈပၢၼ်ၸဝ်ႈၾႃႉ ဢွၼ်ၵၼ်ၶွတ်ႇၽွတ်ႈ ပဵၼ်မႃးၶႃႈၼေႃႈ။ ၸွမ်ပိဝ်လိူင်ၶဵဝ်လႅင်တႆးၼၼ်ႉ ၸွမ်ပိဝ်ၼႂ်းမိူင်းတႆးၼႆႉၶႃႈ မၼ်းၸႂ်ႈတႃႇတႆးဢၼ်လဵဝ်။ ၵူၺ်းၵႃႈ တၢင်ႇၸၢဝ်းၶိူဝ်းၼၼ်ႉ ပိူၼ်ႈယႅၵ်ႈၵႂႃႇၵူၺ်း ပိူၼ်ႈသေလႄႈ ပိူၼ်ႈမႃးၼပ်ႉထိုဝ်ၸွမ်းႁဝ်းၼၼ်ႉၶႃႈၼၼ်ႉၼေႃႈ။ လႄႈပိူၼ်ႈမႃးလူလၢႆၸွမ်ပိဝ် ၸွမ်ပိဝ်တႆးမၼ်းၼၼ်ႉ ပေႃးၶဝ်မႃးယဵပ်ႇယမ်ႈ ၸွမ်ပိဝ်ႁဝ်းၵေႃႈ မိူၼ်ၼင်ႇၶဝ်ၶိုၼ်းယဵပ်ႇယမ်ႈၶိုၼ်းၸိူဝ်ႉၶိူဝ်းၶဝ်ယဝ်ႉ။ ၶဝ်လႆႈတိုၵ်ႉၼပ်ႉထိုဝ်ဝႃႈပဵၼ် တိုၵ်ႉပႃး တိုၵ်ႉတၢင်တူဝ်တႃႇၼႂ်းမိူင်းတႆးတင်းသဵင်ႈၶႃႈ ၸွမ်ပိဝ်တႆးၼၼ်ႉၶႃႈၼႃႇ။ ၵမ်းၼႆႉ ၽႅၼ်ႇလိၼ်မိူင်းတႆးၶႃႈၼေႃႈ ပေႃးႁဝ်းဢမ်ႇႁူမ်ႈၵၼ်ပူၵ်းပွင်ၵေႃႈ မိူၼ်ၼင်ႇဝႃႈ ပႃးၶဝ် ၵေႃႉၼိုင်ႈယဝ်ႉ ဢၼ်တေယၢပ်ႇၽိုတ်ႇၶၢဝ်းတၢင်းၼႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ မၢင်ၶႃႈလႃႈ ၼႂ်းမိူင်းတႆးၼၼ်ႉ ပေႃးဝႃႈၵဝ်တိုၵ်ႉပဵၼ်ၶွင်ၵဝ်ၶွင်မႂ်း ပွတ်းၵဝ်ပွတ်းမႂ်းတႄႉ ဢမ်ႇမီးမူႇဢုပ်ႇမူႇလႂ်ၸုမ်းလႂ် ဢမ်ႇမီးၶိူဝ်းလႂ်ၵတ်းယဵၼ်လႆႈ ဢမ်ႇမီးၶိူဝ်းလႂ်တေမီးလွင်ႈသုၼ်ႇလႆႈသုၼ်ႇပဵၼ် ၵႃႉငၢႆႈၶၢႆလီလႆႈၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ယိၼ်းၸူမ်းၶႃႈ တီႈသူင်ႇႁူဝ်ၸႂ်မႃးၶႃႈၼေႃႈ။ မိူဝ်ႈၼႆႉ ပီႈၼွင်ႉၶဝ်ၵေႃႈ လႆႈလိုဝ်ႈႁိုဝ်ၵၼ်လၢႆလၢႆၶႃႈ။ ၽႂ်တူဝ်တၼ်း တႅမ်ႈတၢင်ႇပၼ်တၢင်းထိုင်မႃးလႆႈၶႃႈၼေႃႈ။ ၸူမ်းပႆႇတၢႆ ၸူမ်းပႆႇႁၢႆ ၼႂ်းမိူင်းၵူၼ်းၼႆႉ ႁဝ်းၶႃႈ တွင်ႈတၵ်ႉၵၼ် ပၼ်တၢင်းထိုင်ၵၼ်။ ဢၼ်လီၵေႃႈ သိုပ်ႇႁဵတ်းၵႂႃႇ၊ ဢၼ်တီႈဢမ်ႇလီၼႆၵေႃႈ မူၼ်ႉမႄးၵၼ်ၵႂႃႇၶႃႈၼေႃႈ။ မၢင်ပွၵ်ႈမႃးၵေႃႈ မၼ်းၵိုၵ်းၵပ်း ၸပ်းမႃးၼႂ်းၵမ်ႇၽႃႇလုမ်ႈၾႃႉၼႆႉၶႃႈ၊ ဢၼ်တီႈဝႃႈ ၵၢပ်ႈပၢၼ်သႃႇသၼႃႇၼႆႉၶႃႈၼႃႇ။ ပေႃးမီးဢၼ်သႃႇၵေႃႈ မီးဢၼ်ၼႃႇ၊ မၼ်းၸႂ်ႈသႃႇမဵဝ်းလဵဝ်ၶႃႈၼေႃႈ။ သႃႇသၼႃႇၼႆႉ မၼ်းမႃးၸွမ်းၵၼ်တႃႇသေႇယဝ်ႉ ၸႂ်ႈႁိုဝ်။ မၢင်ပွၵ်ႈမၢင်လႂ်ၵေႃႈ ႁဝ်းၶႃႈမႃးယူႇမိူင်းပိူၼ်ႈၼႆႉ ဢမ်ႇၸႂ်ႈမၼ်းၵျေႃႇၼႃႇၶႃႈၼေႃႈ၊ ဢမ်ႇၸႂ်ႈဝႃႈသႃႇတႃႇသေႇၶႃႈ။ မၢင်ပွၵ်ႈၵေႃႈၼႃႇၸႂ် မၢင်ပွၵ်ႈၵေႃႈႁိုဝ်ၸႂ် မၢင်ပွၵ်ႈၼမ်ႉတႃပေႃးလႆၶႃႈ။ ယူႇမိူင်းပိူၼ်ႈၼႆႉ ဢမ်ႇၸႂ်ႈဝႃႈ မၼ်းၵျေႃႇၼႃႇၶႃႈၼေႃႈ မိူင်းပိူၼ်ႈ။ ၵူၺ်းၵႃႈ မေႃထတ်းသၢင်တူၺ်း မိူင်းပိူၼ်ႈလႄႈ မိူင်းႁဝ်းၼၼ်ႉ မၼ်းပိူင်ႈၵၼ်ၸိူင်ႉႁိုဝ်ၼႆ မိူင်းႁဝ်းသမ်ႉ လွင်ႈယူႇပိူင်ၵိၼ် လွင်ႈၼမ်ႉလီႁိၼ်ၽႃၼႆႉ မၼ်းတိုၵ်ႉၶႅမ်ႉယူႇ မၢင်လွင်ႈမၢင်လၢႆးၶႃႈၼေႃႈ။ ဢၼ်ၼႆႉတႄႉ ႁဝ်းၶႃႈ ဢမ်ႇလႆႈၶွႆႈပိူၼ်ႈ။ ၵမ်းၼႆႉ လွင်ႈယူႇပိူင်ၵိၼ် ဝၢၼ်ႈမိူင်းပိူၼ်ႈသမ်ႉ ႁဵတ်းသူၼ်ႁဵတ်းႁိူဝ်ႈၵေႃႈ လူဝ်ႇလႆႈသႂ်ႇ မႄႈဢေႃးၸႃႇ လႆႈ လူဝ်ႇလႆႈႁူတ်းၼမ်ႉတႄႉတႄႉဝႃႈ ၸင်ႇၵွႆႈလႆႈၵိၼ်ၶႃႈ။ မိူင်းႁဝ်းတႄႉ ဢမ်ႇႁူတ်းၼမ်ႉတႄႉတႄႉဝႃႈၵေႃႈ လႆႈၵိၼ်ၶႃႈၼေႃႈ။ လိၼ်တီႈႁဵတ်းၵိၼ်ၼႂ်းမိူင်းႁဝ်းၼၼ်ႉ ၶိုၵ်ႉၶႅမ်ႉ။ ၵမ်းၼႆႉ မိူင်းပိူၼ်ႈၼႆႉ မီးလူတ်ႉမီးၵႃး ၵႂႃႇမႃး 24 ၸူဝ်ႈမူင်း ပိူၼ်ႈဢမ်ႇပိၵ်ႉၵိၵ်ႉ ပိူၼ်ႈဢမ်ႇပိၵ်ႉလၢၼ်ႇၶႃႈၼေႃႈ။ ပေႃးယင်းမီးၼမ်ႉမၼ်း ၼႂ်းလူတ်ႉယူႇၼႆ ၶႂ်ႈၵႂႃႇၶိင်ႇလႂ် မႃးၶိင်ႇလႂ်ၵေႃႈလႆႈၶႃႈ။ ပိူၼ်ႈဝႃႈသင် ၼႂ်းမိူင်းႁဝ်းတႄႉ ပေႃးၶိင်ႇတေႃႇၶၢမ်ႇတေႃႇၵၢင်လႆႈ ဢမ်ႇလႆႈၶႃႈ။ မၼ်းပဵၼ်ၸိူင်ႉၼႆၼေႃႈ။ ၼိုင်ႈဝၼ်းၵေႃႈ သွင်ပွၵ်ႈသၢမ်ပွၵ်ႈ မႃးထၢႆႇထွတ်ႈသူတ်းႁႂ်ႈၼႆၵေႃႈ တေမီးၵူၼ်းၶၢၼ်ႉႁၼ်ၶၢၼ်ႉတူၺ်းယူႇၶႃႈၼႆ။ ၵေႃႈဢမ်ႇပဵၼ်သင် ၸိူဝ်းဢၼ်ၶၢၼ်ႉႁၼ်ၵေႃႈ ပူၼ်ႉပႅတ်ႈ ၶၢမ်ႈပႅတ်ႈ လိူၼ်ႈပႅတ်ႈၵေႃႈလႆႈၶႃႈၼေႃႈ။ မၼ်းလႆႈတဵၵ်းတဵင်ၽႂ်သေလႄႈ ႁႂ်ႈမႃးထွမ်ႇ ႁႂ်ႈမႃးတူၺ်းၶႃႈၼႃႇ။ ဢၼ်ပိူၼ်ႈလၢတ်ႈလူင်းၵူႈဝၼ်းၼၼ်ႉၵေႃႈ ပိူၼ်ႈၵေႃႈဢမ်ႇလႆႈမႃးတဵၵ်းတဵင်ၶႃႈ ၵႂႃႇထွမ်ႇၵၼ်တူၺ်း ၶႃႈၵေႃႈဢမ်ႇဝႃႈသင်။ ၽႂ်ၶႂ်ႈလၢတ်ႈသင်လၢတ်ႈ ၽႂ်ၶႂ်ႈႁဵတ်းႁဵတ်း။ မိူင်းႁဝ်းၶႃႈၼၼ်ႉၼႆႉၵေႃႈ ဢၼ်တေတိုၵ်းၵၼ်ၼႃႇ ဢမ်ႇတိုၵ်းၵၼ်ၼႃႇ တေယိုဝ်းၵၼ်ၼႃႇ ဢမ်ႇယိုဝ်းၵၼ်ၼႃႇ ၼၼ်ႉၵေႃႈ ယူႇတီႈသိုၵ်းဝႆႉဢႃႈ။ ဢမ်ႇၸၢင်ႈႁိုဝ်ၵႂႃႇႁၢမ်ႈၶဝ်။ မိူင်းႁဝ်းၶႃႈၼၼ်ႉ တေဢဝ်ၸူမ်ႁၢႆၵႂႃႇၼႂ်းၵႄႈၵၢင်ပိူၼ်ႈႁႃႉၼႆၵေႃႈ ယူႇတီႈၵူၼ်းမိူင်းတင်းသဵင်ႈ ယူႇတီႈၵူၼ်းမိူင်းတႆးတင်းသဵင်ႈဝႆႉ။ ဢမ်ႇယူႇတီႈၵူၼ်းၵေႃႉလဵဝ်ၶႃႈၼေႃႈ။ ပဵၼ်ၸိူင်ႉႁိုဝ်မႃးၵေႃႈ ပႃးၵၼ်သဵင်ႈသဵင်ႈဢေႃႈ။ သမ်ႉဝႃႈမၼ်းလီမႃးၼႆၵေႃႈ ႁူမ်ႈၵၼ်ၸၢမ်ႇဝႆႉၶႃႈၼႃႇ မိူင်းၵူၼ်းႁဝ်းၶႃႈၼႃႇ။ သင်ဝႃႈမၼ်းၸႃႉမႃးၼႆၵေႃႈ တၢင်းတုၵ်ႉၶၼၼ်ႉၵေႃႈ ႁူမ်ႈၵၼ်တုၵ်ႉဝႆႉၶႃႈၼႃႇ။ မၼ်းလီၽႂ် ယင်းလႆႈႁူမ်ႈၵၼ်တုၵ်ႉလႃႇၼႆ။ ဝူၼ်ႉတူၺ်းၶႃႈလႄႈ ပေႃးဝႃႈဝၼ်းမိူဝ်ႈၶႃႈသုၵ်ႉသၵ်ႉမႃး ဢၼ်ႁဝ်းႁႃးယူႇမိူင်းထႆးၵေႃႈ ယၢပ်ႇတီႈလႂ် ယၢပ်ႇလွင်ႈဝတ်းလွင်ႈဝႆႉ ႁဵတ်းဝတ်းဝႆႉမႃး တိုၵ်ႉႁႃမႃးၽႅဝ်ၼႂ်းမိုဝ်း ပႆႇၵႃႈႁိုဝ် သမ်ႉပေႃးလူဝ်ႇတေႃႇထႅင်ႈ ဢၼ်ၼႆႉၶႃႈၼႃႇ လွင်ႈယၢပ်ႇၽိုတ်ႇ။ ပေႃးယူႇမိူင်းပိူၼ်ႈၵေႃႈ ယၢပ်ႇၽိုတ်ႇၸိူင်ႉၼႆ။ ၵမ်းၼႆႉ လွင်ႈသုၼ်ႇလႆႈသုၼ်ႇပဵၼ်ႁဝ်း တီႈယူႇတီႈၵိၼ် တီႈႁဵတ်းၵိၼ်ၼႆၵေႃႈ ယၢပ်ႇထႅင်ႈ။ ႁဝ်းမီးငိုၼ်း ဢၢၼ်ႇႁူဝ်မိုၼ်ႇႁူဝ်သႅၼ်ၵေႃႈ ယႃႇဝႃႈတေသိုဝ်ႉတီႈႁဵတ်းႁႆႈႁဵတ်းၼႃးၶႃႈလႃႈၼေႃႈ၊ တီႈႁဵတ်းႁိူၼ်းၵေႃႈ ဢၢၼ်ႇႁူဝ်သႅၼ်ၶႃႈ မိူင်းပိူၼ်ႈ ၸွင်ႇယၢပ်ႇၶႃႈ။ ၵမ်းၼႆႉ ပေႃးၶႃႈမီးႁိူၼ်းယူႇမိူင်းပိူၼ်ႈၼႆ 1 လိူၼ်ၼႆႉၶႃႈ ၶၢတ်ႈယူႇႁွင်ႈပိူၼ်ႈ ႁဝ်းဝႃႈ 1 လိူၼ် တီႈဢေႇသုတ်း 2,000 ၶႃႈလႃႈ၊ 2000 ငိုၼ်းထႆး။ ပေႃး 10 ပီၵေႃႈၶႃႈ၊ ပေႃး 20 ပီၵေႃႈၶႃႈ၊ ပေႃး 50 ပီၵေႃႈၶႃႈ။ ပေႃးၼပ်ႉႁူဝ် 10 ပီမၼ်းၵႂႃႇၼႆ ႁဝ်းႁဵတ်းႁိူၼ်းၼႆ ပေႃးၶႂ်ႈလႆႈပဵၼ်သွင်ၸၼ်ႉသၢမ်ၸၼ်ႉပုၼ်ႉၼေႃႈ။ ပဵၼ်ၸိူင်ႉၼႆၶႃႈၼေႃႈ။ ၵႃႈႁွင်ႈၵႃႈၼွၼ်းဝႃႈၼႆ သင်ဝႃႈႁဝ်းၶႃႈမီးတီႈႁိူၼ်းတီႈယေးသေလႄႈယူႇ သေလႄႈႁဵတ်းၵၢၼ် ၵႃႈႁွင်ႈၵႃႈၼွၼ်းၵႃႈၾႆး ႁဝ်းၶႃႈဢမ်ႇလႆႈသဝ်းပိူၼ်ႈ ဢမ်ႇလႆႈၶၢတ်ႈပိူၼ်ႈၼႆ မၼ်းလီတီႈၼၼ်ႈၶႃႈၼေႃႈ။ ငိုၼ်း 1 လိူၼ် 2,000 ၼႆႉ ဢမ်ႇၸႂ်ႈငိုၼ်းၼမ်ၶႃႈ။ ၵူၺ်းၵႃႈ သင်ဝႃႈၸူႉပွင်ၵၼ် ပီမၼ်းၼမ်မႃးၼႆတႄႉ ပဵၼ်ငိုၼ်းၵွၼ်ႈယႂ်ႇၶႃႈၼေႃႈ။ ပဵၼ်ၸိူင်ႉၼႆ။ ၸိူဝ်းဢၼ်ယူႇမိူင်းထႆး မၢင်ၵေႃႉမၢင်ၵူၼ်းၵေႃႈ ႁၢမ်းၵၢၼ်၊ မၢင်ၵေႃႉမၢင်ၵူၼ်းၵေႃႈ ႁၢမ်းသုၼ်ႇလႆႈ။ ႁၢမ်းသုၼ်ႇလႆႈတီႈလႂ်ၼႆ ဝႃႈၶႂ်ႈမႃးယူႇမိူင်းပိူၼ်ႈသေလႄႈ ႁႃငိုၼ်းၼႆ သမ်ႉမႃးၺႃး တမ်းရူတ်ႇတမ်းၼၢႆး ၺွပ်းဢဝ်သႂ်ႇၶွၵ်ႈသႂ်ႇထွင်ႇ ဢမ်ႇမီးဝတ်းမီးဝႂ် ၸိူင်ႉၼႆၵေႃႈ လႆႈဝႃႈႁၢမ်းသုၼ်ႇဢဝ်ၶႃႈၼႃႇ။ ထၢင်ႇဝႃႈတေမီးသုၼ်ႇ တေလႆႈႁဵတ်းၵၢၼ် တေမီးငိုၼ်းၼႆ ၶတ်းၸႂ်လုၵ်ႈမိူင်းႁဝ်း ၶဝ်ႈမႃးဢၢၼ်ႇငိုၼ်းႁူဝ်သိပ်းမိုၼ်ႇမၼ်းၶႃႈၼႃႇ။ ႁူဝ်သိပ်းမိုၼ်ႇမၼ်းၶႃႈ တီႈဢေႇသုတ်းၵေႃႈ 7 8 9 သႅၼ်ပုၼ်ႉၼေႃႈ။ တႃႇတေၶဝ်ႈမိူင်းထႆးၼႆႉၶႃႈၼႃႇ ပေႃးမဝ် ပေႃးလႆႈမဝ်လူတ်ႉမဝ်ၵႃးၶဝ်ႈမႃး ၶဝ်ႈမႃးဢမ်ႇပူၼ်ႉဢမ်ႇလွတ်ႈႁေ ၺႃးၸိူင်ႉၼၼ်။ မၢင်ၵေႃႉမၢင်ၵူၼ်းၵေႃႈ ပေႃးဢမ်ႇမီးဝတ်းမီးဝႂ် ၵႂႃႇႁဵတ်းၵၢၼ်ပၼ်ပိူၼ်ႈ ပိူၼ်ႈႁူႉဝႃႈႁဝ်းဢမ်ႇမီးဝတ်းမီးဝႂ် ပိူၼ်ႈၶႂ်ႈၸၢႆႇပၼ်ငိုၼ်းလိူၼ်ႁဝ်းၵေႃႈၸၢႆႇ ဢမ်ႇၶႂ်ႈၸၢႆႇပၼ်ႁဝ်းၵေႃႈ ဢမ်ႇၸၢင်ႈၵႂႃႇဝႃႈႁိုဝ်ပိူၼ်ႈထႅင်ႈၶႃႈၼေႃႈ။ မၼ်းပဵၼ်ၸိူင်ႉၼႆ တၢင်းယၢပ်ႇၸႂ်ဝႃႈၼၼ်ၼႆႉ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ မိူၼ်ၼင်ႇႁဝ်းႁႃးထူပ်းၺႃးၵၢပ်ႈလူင်သၢမ်ပႃး ဝႃႈၼၼ်လီလီဝႃႈ။ ၵၢပ်ႈလူင်သၢမ်ပႃးၼႆႉ လီၵူဝ်တႄႉၶႃႈၼေႃႈ။ ၵၢပ်ႈပၢၼ်ယေႃးၵႃႇၶူဝ်ႇဝိတ်ႉ 19 မၼ်းၵေႃႈ ၽၢၼ်ႇမႃးပူၼ်ႉမႃးပၢတ်ႈၼိုင်ႈၵၼ်ၼေႃႈ။ ပူၼ်ႉၵႂႃႇတႄႉတႄႉၼႆၵေႃႈ ဢမ်ႇပႆႇလႆႈဝႃႈ။ မိူဝ်ႈလဵဝ်ၼႆႉၵေႃႈ ပေႃးၵႂႃႇတူတ်ႇၺႃး မၢင်ၵေႃႉမၢင်ၵူၼ်း ယင်းတိုၵ်ႉဝႃႈပဵၼ်ၶူဝ်ႇဝိတ်ႉၼႆၶႃႈၼေႃႈ။ ယင်းတိုၵ်ႉဝႃႈၼၼ်ယူႇ။ မၢင်ၵေႃႉမၢင်ၵူၼ်းၵေႃႈ ဢိုပ်းၽိတ်းဢိုပ်းၵိူဝ်၊ မၢင်ၵေႃႉၵေႃႈ မီးတူင်ႈႁႆႈတူင်ႈၼႃးဝႆႉယူႇၼႆၵေႃႈ လႆႈပၢႆႈ။ ၵၢပ်ႈပၢၼ်မၼ်း ယၢႆႈၶီႈပူလီၼႃႇၶႃႈ ၵၢပ်ႈပၢၼ်ႁဝ်းၼႆႉတႄႉ။ ၵူၺ်းၵႃႈ ပေႃးတူၺ်း ဢၼ်လီလီၵေႃႈမီးယူႇၶႃႈၼေႃႈ ဢၼ်လီလီ မိူၼ်ၼင်ႇၶႃႈတႅမ်ႈဝႆႉ တီႈၼၼ်ႈၼၼ်ႉၼႃႇၼေႃႈ။ သင်ၸိူဝ်ႉႁဝ်းတူၺ်းႁၼ်ဢၼ်မိူၵ်ႈဢၼ်လိူင်ႇလၢႆလၢႆၵေႃႈ ႁဝ်းၶႃႈဢမ်ႇမေႃတူၺ်းဢၼ်လီသႂ်ႇၸႂ်ၵေႃႈ ပဵၼ်လွင်ႈၸႂ်တူၵ်းၸႂ်ႁူင်ႈၼၼ်ႉၶႃႈၼႃႇၼေႃႈ။ ၸႂ်ဢမ်ႇလီဢမ်ႇငၢမ်းၼၼ်ႉ။ ၵူၺ်းၵႃႈ ပေႃးၶႃႈဢမ်ႇတူၺ်းလွင်ႈဢၼ်မိူၵ်ႈဢၼ်လိူင်ႇၸိူဝ်းၼႆႉ မႃးတူၺ်းၸိူဝ်းဢၼ်မူၼ်ႈဢၼ်ၵျေႃႇၼႆၵေႃႈ ဢႃးလူဝ်း ပွၼ်ႈမိူင်းၽီၶႃႈ မိူင်းတႆးႁဝ်းၼႆႉၶႃႈၼႃႇ။ ဢႃးလူဝ်း ပဵၼ်ပွႆးပဵၼ်လၢမ်း သဵင်ၵွင်သဵင်မွင်း ပွႆးသၢင်ႇလွင်းထိင်းယွင်းၼႆ ၵႃႈၵႃႈဝဵၼ်ဝဵၼ်ၶႃႈၼႃႇ။ လဝ်ႈၵေႃႈၶႂ်ႈၵိၼ် ဝႄးၵေႃႈၶႂ်ႈၵိၼ်ၶႃႈၼႃႇ။ ၶၢဝ်းတၢင်း 2-3 ဝၼ်းၵၼ်ၼေႃႈ။ ၸိူင်ႉၵေႃႈဢဝ်ၵျေႃႇႁဵတ်းၼၼ်ၶႃႈၼေႃႈ။ ပေႃးၵျေႃႇၵေႃႈ လိုမ်းၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်းၼၼ်ႉၶႃႈ။ ပေႃးႁဵတ်းၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်းၼႆ တၢင်းၵျေႃႇၼၼ်ႉ ၸွင်ႇၶဝ်မီးယဝ်ႉၼႆ။ ပေႃးႁူဝ်ပၢၵ်ႇၼႆ ၶဝ်မီး 20% ၵူၺ်းၶႃႈၼေႃႈ။ ၼၼ်ႉၵေႃႈ 10% ၵူၺ်းၶႃႈ။ ၵူၼ်းဢၼ်ဝူၼ်ႉၵၢၼ်ဝၢၼ်ႈၵၢၼ်မိူင်း တႃႇၸိူဝ်ႉတႃႇၶိူဝ်းၼႆႉၶႃႈၼႃႇ ဢမ်ႇလႆႈယူႇလီၵိၼ်လီ ဢမ်ႇလႆႈၼွၼ်းလီ တၢင်းၵျေႃႇၵေႃႈ ဢမ်ႇသူႈထူပ်းၺႃးၶႃႈၼေႃႈ။ မိူင်းလႅင်းမႃးၵေႃႈ တေလႆႈၵိၼ်သင်ၼႆ တိုၵ်ႉဝူၼ်ႉၵၢင်ယူႇၼၼ်ႉၶႃႈၼႃႇ။ မဵဝ်းၽၵ်းဢမ်ႇမီးဝႆႉၼႂ်းတူႈယဵၼ်း မဵဝ်းၽၵ်းဢမ်ႇမီးဝႆႉ ၼႂ်းသူၼ်ၼႂ်းႁိူဝ်ႈၶႃႈလူး။ ၵူၼ်းဢၼ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းၼႆႉၶႃႈၼႃႇ။ မၢင်ပွၵ်ႈၵေႃႈလႆႈၵိၼ်ၼင်ၵွၵ်ႇ မၢင်ပွၵ်ႈၵေႃႈလႆႈၵိၼ်ယူၵ်ႇ ၵိၼ်ႁူဝ်ၶူဝ်မၼ်း ၸိူဝ်းၼႆႉၶႃႈၼႃႇ။ မၢင်ပွၵ်ႈၵေႃႈ ၽူၼ်တူၵ်းမႃးႁႅင်းၼႆၵေႃႈ လႆႈယမ်ႇ တႃႇတေႁုင်ၵိၼ်ၶဝ်ႈၽၵ်းၵေႃႈယၢပ်ႇ၊ လႅတ်ႇမႆႈမႃးႁႅင်းၼႆၵေႃႈ ၶၢဝ်းယၢမ်းဢွၵ်ႇတၢင်းၼၼ်ႉၵေႃႈ ႁိူဝ်ႉမွႆႈ။ တၢင်းၵျေႃႇမီးတီႈလႂ်ၶႃႈ။ ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၸိူဝ်ႉၶိူဝ်းၼႆႉ မၼ်းငၢႆႈငၢႆႈ မၼ်းတေႃႇတေႃႇၶႃႈၼေႃႈ။ ယွၼ်ႉၼႆ ႁဝ်းၵူၼ်းမိူင်းၵေႃႈဝႃႈ ႁဝ်းၼႆႉတုၵ်ႉၶၼႃႇ ပဵၼ်ၼၼ်ပဵၼ်ၼႆ မုင်ႈမွင်းလွင်ႈၽွမ်ႉႁူမ်ႈ မုင်ႈမွင်းႁႂ်ႈသိုၵ်းႁဝ်းၶႃႈ ၽွမ်ႉၵၼ်ပဵၼ်ဢၼ်လဵဝ်ၵၼ်ၼႆ ႁဝ်းၶႃႈမုင်ႈမွင်းလၢႆလၢႆဝႆႉ ႁဝ်းၶႃႈဢမ်ႇၸွႆႈၵၼ်ၶႃႈၼႃႇ ဢမ်ႇၸွႆႈၵၼ်ပဵၼ်ၼမ်ႉၼိုင်ႈၸႂ်လဵဝ်လူး။ ၶႃႈၶႂ်ႈလၢတ်ႈလွင်ႈသိုၵ်းဢိတ်းၶႃႈၼႃႇ ဝၼ်းၼၼ်ႉၵေႃႈ ၶႃႈၶုၵ်းၸႂ်လႅဝ်းဢႃႈ။ ပေႃးၶႂ်ႈႁႂ်ႈသိုၵ်းႁဝ်းၶႃႈ ပဵၼ်ဢၼ်လဵဝ်ၵၼ်ၵေႃႈ ၵူၼ်းမိူင်းၶႃႈ ၵူႈဝၢၼ်ႈၵူႈမိူင်း ၽူႈဢွၼ်ႁူဝ်ၵၢၼ်မိူင်းၶဝ်ၸိူဝ်းၼၼ်ႉ ဢုပ်ႇဢူဝ်းၵၼ်တင်းၵူၼ်းမိူင်းၶႃႈလႄႈ ၵူၼ်းမိူင်းတင်းၼမ်တင်းလၢႆ ဢွၼ်ၵၼ်ဢွၵ်ႇမႃးလိူၵ်ႈဢဝ်ၶႃႈလႄႈ ၵျိူၵ်ႈၸုမ်းလႂ်မူႇလႂ် မူႇလႂ်ဢမ်ႇၶႂ်ႈဢုပ်ႇ မူႇလႂ်ဢမ်ႇၶႂ်ႈဢူဝ်း မူႇလႂ်ဢမ်ႇမႃးၽွမ်ႉႁူမ်ႈၵေႃႈ ဢဝ်ၵၢင်ၸႂ်ၵူၼ်းမိူင်းဝႃႈၶႃႈလႄႈ ၶဵၼ်တႅမ်ႈမႃးၶႃႈလႄႈ ပၵ်းပိူင်လၵ်းမိူင်းၼၼ်ႉ ပေႃးဢမ်ႇတႅမ်ႈၸိူင်ႉၼႆဢွၵ်ႇမႃးတႄႉ ႁဝ်းႁႃးမႃးတုၵ်းဢဝ် ယွၼ်းဢဝ်လၢတ်ႈၼိူဝ်သူဝ်ႇသျႄႇမီႇတီႇယႃႇၼႆႉ လၢတ်ႈၵႂႃႇ တင်းဝၼ်းတင်းဝၼ်းၵေႃႈ မၼ်းဢမ်ႇမီးလွင်ႈသင်။ ပေႃးဢမ်ႇႁဵတ်းၸိူင်ႉၼၼ်တႄႉ မၼ်းဢမ်ႇယဝ်ႉၶႃႈ။ ပေႃးတေတုၵ်းယွၼ်းဢဝ်လၢႆ ၽၢႆႇၸဝ်ႈသင်ႇၶႃႇရႁၢၼ်းႁဝ်းၶဝ် ၽၢႆႇပႃႇတီႇၵၢၼ်မိူင်းႁဝ်း ၽူႈဢွၼ်ႁူဝ်ၵၢၼ်မိူင်းႁဝ်းၶဝ် ၽၢႆႇၽူႈဢွၼ်တပ်ႉႁူဝ်တပ်ႉသိုၵ်းႁဝ်းၶဝ် မူႇလႂ်ၵူႈမူႇၵူႈၸုမ်းၶႃႈ လူဝ်ႇလႆႈမႃးဢုပ်ႇၵၼ် ၽႂ်ႁၼ်လီၶေႃႈၼႆႉလႄႈ ဢမ်ႇႁၼ်လီၶေႃႈၼႆႉၼႆ ႁဵတ်းမႃးၶႃႈလႃႈ။ ပေႃးဢမ်ႇႁဵတ်းမႃးၸိူင်ႉၼႆတႄႉ ဢၼ်တီႈၶႂ်ႈပဵၼ်ၶႂ်ႈႁၼ်ၼၼ်ႉ ပဵၼ်မႃး ဢမ်ႇမီးမႃး။ ပေႃးဢမ်ႇႁဵတ်းလႆႈၸိူင်ႉၼႆၵေႃႈ ဢၼ်တေပဵၼ်မႃးၸိူင်ႉၼၼ်ၵေႃႈ ဢမ်ႇႁၼ်။ မၼ်းပဵၼ်သွင်ဢၼ်ၼႆၵူၺ်းၶႃႈၼေႃႈ။ မိူင်းတႆးၼႆႉ မၼ်းၵႅၼ်ႇလီသေလၢႆ ၸဵမ်မိူဝ်ႈပၢၼ်ဢွၼ်ႁဝ်းႁဵတ်းမႃးဝႆႉပၼ်။ မႂ်းတေၵူမ်ႈယူႇတႂ်ႈႁူမ်ႈငဝ်းပိူၼ်ႈႁိုဝ်၊ ဢမ်ႇၼၼ်ၵေႃႈ ဢၼ်သိူဝ်းၸွမ်းလူၺ်ႈပိူၼ်ႈၼႄႇ။ ဢဝ် ပွၵ်ႈမၢင်လႂ်ၵေႃႈ ပေႃးႁဝ်းၵူမ်ႈယူႇတႂ်ႈႁူမ်ႈငဝ်းပိူၼ်ႈတိၵ်းတိၵ်းၵေႃႈ ႁဝ်းပဵၼ်ၼႆၼႆၼေႃႈ။ မႂ်းတေပွႆႇဢဝ်ပိူၼ်ႈမႃးႁဵတ်းၶုၼ်ႁိုဝ် ဢမ်ႇၼၼ်ၵေႃႈ ဢၼ်သဝ်း ၸွမ်းလူၺ်ႈပိူၼ်ႈၼႆႉ တႃႇလုၵ်ႈလၢင်း မႃးတႅၼ်းၼၼ်ႉတႄႉ ယၢပ်ႇၸႂ်။ ၶႃႈ မႂ်ႇသုင်ၵၼ်ၼႆၶႃႈၼေႃႈ။ တုင်းတၵ်ႉပီႈၼွင်ႉၶဝ် မိူဝ်ႈၼႆႉ သွင်ပွၵ်ႈၵၼ်ၼႆႉ ဢၼ်ၶႃႈၵႂႃႇဢဝ်ဝႆႉတွင်ၵူၺ်ႈ တင်ႈတႄႇတေလူပ်းပႅတ်ႈႁေၶႃႈၼေႃႈ။ မႂ်ႇသုင် ဢူၺ်းၵေႃႉဢူၺ်းသဵဝ်ႇၶဝ် လိူၼ်သီႇမူၼ်း မိူင်းတႆးမိူဝ်ႈၼႆႉၶႃႈၼေႃႈ။